မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆး သၢဝ်လဝ်း ၵဝ်းမုၼ်ၸၢင်း ထႃႈၶဵဝ်ဢဝ်ငိုၼ်း ၽိူဝ်ႇဝႃႈငိုၼ်းမူတ်းယဝ်ႉၼႆၵေႃႈ ပွႆႇပႅတ်ႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ၽူႈယႂ်ႇၵူၼ်းလူင် นายกเทศบาลเมืองบ้านดุง လႆႈဢွၵ်ႇၶၢဝ်းတၢင်းၵႂႃႇတီႈ ပၢင်ႇထုင်ႉသီႇမိူင်း တီႈႁိမ်းႁွမ်း ႁေႃပူႇသီသုတ်ႉထူဝ်ႇၼႆၶႃႈဢေႃႈ။ ဝၢႆးလင်သေ မီးၵူၼ်းဝၢၼ်ႈၵူၼ်းမိူင်း လႆႈတိူင်ႇလၢတ်ႈၵႂႃႇဝႃႈ မီးၵူၼ်းႁၢမ်းႁိူၼ်း လုၵ်ႉတီႈလႂ်တၢင်းလႂ်ၵေႃႈဢမ်ႇႁူႉဝႃႈ မႃးပိုၼ်ႉတီႈတီႈၼႆႈတင်းၼမ်သေ ပေႃးယဝ်ႉၵေႃႈ မႃးယွၼ်းငိုၼ်းတီႈၵူၼ်းဝၢၼ်ႈ ႁဵတ်းၼႆၼၼ်ႉၼႃႇ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် လႄႈၵေႃႈ ႁူပ်ႉထူပ်းႁၼ် ၵူၼ်းႁၢမ်းႁိူၼ်း ၵူၼ်းဢမ်ႇမီးတီႈယူႇတီႈၵိၼ်ၼႆၶႃႈၼႃႇ မွၵ်ႈ 10 ၵေႃႉၸိူဝ်းၼႆႉၶႃႈဢေႃႈ။ ၶဝ်ၼႆၵေႃႈ လႆႈဢွၼ်ၵၼ်မႃးတူၺ်း ဢၼ်ပဵၼ်ငဝ်းႁၢင်ႈသဵင် ၼႂ်းဝၼ်းၼၼ်ႉသမ်ႉၼႆ မၼ်းတေမီးၵူၼ်း မိူၼ်ၸိူင်ႉၼင်ႇ ဢၼ်ပိူၼ်ႈမႃးယွၼ်းသူးသူးတွင်းတီႈ ႁေႃပူႇသီသုတ်ႉထူဝ်ႇ ႁဵဝ်ၵေႃႈ ပိူၼ်ႈလႆႈၼင်ႇၸႂ်လႄႈ ပိူၼ်ႈမႃးၵႄႈပူၼ်ႉၼႆၼၼ်ႉၶႃႈၼႃႇ။ ပိူၼ်ႈၵေႃႈမႃးၼႄငဝ်းႁၢင်ႈသဵင်လူင်လူင် ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းႁၢမ်းႁိူၼ်းၶဝ်ၸိူဝ်းၼႆႉၵေႃႈ မႃးတူၺ်းပႃးသေၵေႃႈ ၶဝ်ၼႆႉၵေႃႈ လႄႇႁႃယွၼ်းငိုၼ်းတီႈၵူၼ်းဝၢၼ်ႈ ပေႃးဝႃႈလႆႈငိုၼ်းယဝ်ႉၵေႃႈ ၵႂႃႇသိုဝ်ႉၼမ်ႉမဝ်းႁေ မႃးၵိၼ်ႁေ ၵိၼ်ၼမ်ႉမဝ်းႁေ ပေႃးယဝ်ႉၵေႃႈ တူၺ်းငဝ်းႁၢင်ႈသဵင်လူင် ၵႂႃႇၸွမ်းႁေ ပဵၼ်ဝႆႉႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ်သမ်ႉၼႆ ယူႇၵေႃႈ ၾူၼ်ၼႆႉတူၵ်းလူင်းမႃးၼႆၶႃႈ။ မိူဝ်ႈၽွင်းတီႈၵူၼ်းဝၢၼ်ႈၶဝ် ၵူၼ်းတင်းၼမ်တင်းလၢႆ ဢွၼ်ၵၼ်ႁႃတီႈသေႃႉၾူၼ်ယူႇၼၼ်ႉၼႆ လႆႈႁၼ်မႅၼ်ႈၽူႈၸၢႆးၵေႃႉၼိုင်ႈ ၼင်ႈယူႇႁင်းၵူၺ်းၵေႃႉလဵဝ် တီႈႁိမ်းၶၢင်ႈႁွင်ႈၼမ်ႉ ႁဵတ်းၼႆၶႃႈၼႃႇ။ ၵိၼ်တင်းၼမ်ႉမဝ်းပီႇယႃႇသေ မိူၼ်ၸိူင်ႉၼင်ႇဝႃႈ ဢလူဝ်ႇၵူၼ်းၼႆႉ တိူဝ်ႉဢူၵ်းတိူဝ်ႉၸႂ်ႁႅင်းၼႃႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈၵႂႃႇတွင်ႈၵႂႃႇထၢမ်သေ ၽူႈၸၢႆးၵေႃႉၼၼ်ႉၵေႃႈ ဢလူဝ်ႇႁွင်ႉႁႆႈၼႆ ပဵၼ်ၸႂ်ၽႄၶေႃးၼႆၶႃႈ။ လၢတ်ႈၼႄဝႃႈ မိူဝ်ႈဢွၼ်တၢင်းၼႆႉ ပဵၼ်မုၼ်ၸၢင်း ယူႇတီႈဝတ်ႉတူင်းၶမ်း ၸႄႈဝဵင်းၼွင်ႁၢၼ် ပဵၼ်ၵူၼ်းဢုတွၼ်းၼႆၶႃႈ။ ၼႂ်းဝၼ်းၼၼ်ႉၼႆႉၼႆ မၼ်းၸၢႆးၼႆႉၵေႃႈ တင်ႈၸႂ်တင်ႈၶေႃး တေမႃးတီႈသၢၼ်ၸဝ်ႈပူႇသီသုတ်ႉထူဝ်ႇၼႆႉၶႃႈ ပိူဝ်ႈတႃႇတေမႃးယွၼ်းပွၼ်း ႁႂ်ႈသၢဝ်ဢၼ်ပွႆႇၽႃႈမၼ်းၸၢႆးၵႂႃႇၼၼ်ႉ ပွၵ်ႈမႃးႁၵ်ႉမၼ်းၸၢႆးၶိုၼ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ၽူႈၸၢႆးၵေႃႉၼႆႉ လၢတ်ႈၼႄထႅင်ႈဝႃႈ မိူဝ်ႈဢွၼ်တၢင်းၼႆႉၵေႃႈ ယၢမ်ႈပဵၼ်မုၼ်ၸၢင်း ယူႇတီႈဝတ်ႉတီႈၵျွင်း ပေႃးယဝ်ႉၵေႃႈ မီးတိုဝ်ႉတၢင်းလႆႈၵႂႃႇႁူပ်ႉထူပ်းႁၼ် သၢဝ်လၢဝ်းၵေႃႉၼိုင်ႈ တၢင်းဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ ႁဵတ်းၸိူင်ႉၼႆၼႃႇ။ မိူဝ်ႈၽွင်းတီႈပဵၼ်မုၼ်ၸၢင်းၸဝ်ႈတႄႉၵေႃႈ မီးငိုၼ်းမီးတွင်းယူႇၽွင်ႈၶႃႈ။ ပေႃးမီးငိုၼ်းၼႆၵေႃႈ ဢူၼ်းၵႂႃႇပၼ် ပေႃးယဝ်ႉၵေႃႈ သူင်ႇၶူဝ်းၶွင် ၶွင်တွၼ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ ၵႂႃႇပၼ်သၢဝ်လၢဝ်းၼႆၶႃႈၼႃႇ။ သမ်ႉပေႃးတင်းမူတ်းၼၼ်ႉၶႃႈၼႃႇ ပေႃးမူတ်းပေႃးသဵင်ႈ ႁဵတ်းၸိူင်ႉၼႆၶႃႈ။ ၵေႃႈတင်ႈၸႂ်တင်ႈၶေႃးဝႃႈ သင်ၸိူဝ်ႉၼင်ႇဝႃႈ ထၢၵ်ႈယဝ်ႉၼႆၵေႃႈ တေၵႂႃႇၸႂ်ႉၽဝၸၢတ်ႈပၢၼ် ယူႇႁူမ်ႈႁွမ်းၸွမ်းၵၼ်တင်းသၢဝ်လၢဝ်း တီႈမိူင်းလၢဝ်း ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈ ၶူဝ်းၶွင်ငိုၼ်းဝႃႈသင်ဝႃႈ ၸိူဝ်းၼႆႉ ဢမ်ႇမီးယဝ်ႉၼႃႇၼေႃႈ ဢူၼ်းၵႂႃႇပၼ်ၵႂႃႇမူတ်းယဝ်ႉၼႆၵေႃႈ ထုၵ်ႇၺႃးသၢဝ်ၼႆႉ ယွၼ်းၽႄတၢင်းၼႆၶႃႈဝႃႈ။ ၵေႃႈႁဵတ်းႁႂ်ႈမၼ်းၸၢႆးၼႆႉ တိူဝ်ႉၸႂ်ႁႅင်းၼႃႇၼႆၼေႃႈ တိူဝ်ႉၸႂ်တႄႉတႄႉဝႃႈဝႃႈၼႆၶႃႈ။ သေၵေႃႈ တေၸွမ်းၵႂႃႇႁႃသၢဝ်လၢဝ်း တီႈမိူင်းလၢဝ်းသေ သေၵေႃႈ တေၵႂႃႇဝူၼ်ႉပွတ်းတီႈပုၼ်ႉ ႁဵတ်းၼႆၶႃႈဝႃႈၼႆၼႃႇ။ တေၵႂႃႇဝူၼ်ႉပွတ်းတေႃႇသၢဝ်ၼၼ်ႉၶႃႈၼႃႇ။ မိူၼ်ၸိူင်ႉဝႃႈ သူဢမ်ႇႁၵ်ႉႁဝ်း သူဢမ်ႇဢဝ်ႁဝ်းၵေႃႈ ႁဝ်းၼႆႉ ဢမ်ႇၶႂ်ႈယူႇဝႃႈ မိူင်းၵူၼ်းလူင်ၼႆႉ လႅပ်ႈတေပဵၼ်ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ယူႇတီႈၽူႈယႂ်ႇၵူၼ်းလူင်လႄႈ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢွၼ်ၵၼ်မွၵ်ႇလၢတ်ႈၶေႃႈၵႂၢမ်းၶႃႈၼေႃႈ ပၼ်ႁႅင်းၸႂ်မၼ်းၸၢႆး ယဝ်ႉၵေႃႈလၢတ်ႈဝႃႈ ယႃႇပေဝူၼ်ႉပွတ်းႁဵတ်းၸိူင်ႉၼၼ်ဝႃႈ ၽူႈယိင်းႁင်းၵူၺ်းၵေႃႉလဵဝ်ၵူၺ်းဝႃႈ မၼ်းထိုင်သၢႆၸႂ်လေႃႇ မိူဝ်းၼႃႈႁႃမႂ်ႇၵေႃႈလႆႈ ႁဵတ်းၼႆၼေႃႈ။ လႄႈသင်ဝႃႈ ၶႂ်ႈၶၢမ်ႇၸၢင်းထႅင်ႈ ၶႂ်ႈယူႇၼႂ်းသႃႇသၼႃႇထႅင်ႈတႄႉတႄႉၵေႃႈ ၵူၼ်းဝၢၼ်ႈၼႆႉ တေၶၢမ်ႇပၼ်ၼႆၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်ပဵၼ်ၽူႈၸၢႆးၵေႃႉၼႆႉၵေႃႈ မီးသတိမႃးႁေ ၵေႃႈၵူမ်ႈဝႆႈ ၽူႈယႂ်ႇၵူၼ်းလူင်လႄႈ ၵူၼ်းဝၢၼ်ႈၶဝ် ပေႃးယဝ်ႉၵေႃႈ ႁပ်ႉပၢၵ်ႇဝႃႈ တေၵႂႃႇၶၢမ်ႇၸၢင်းၶိုၼ်း တေၵႂႃႇၼုင်ႈၽႃႈလိူင်သၢင်ႇၵၢၼ်းၶိုၼ်း ယဝ်ႉၵေႃႈ မီးယိူင်းဢၢၼ်းဝႃႈ တေၼုင်ႈၸၢင်း ၼုင်ႈၽႃႈလိူင်ၼႆႉ ၵႂႃႇတေႃႇၸူဝ်ႈသုတ်းပၢၼ်ယဝ်ႉ ၼႆဝႃႈၼႃႇ။ လွင်ႈသၢဝ်လွင်ႈႁၢင်ႈၵေႃႈ တဵမ်ဢူပ်ႇထႅင်ႈယဝ်ႉ ၼႆၶႃႈဢေႃႈ။ ဢေႃႈၶႃႈ လၢပ်ႇယဝ်ႉ လၢပ်ႇယဝ်ႉ လွင်ႈၽူႈယိင်းၼႆႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉတႄႉၵေႃႈ မၼ်းၵေႃႈပဵၼ်ၶၢဝ်ႇငၢဝ်းလၢၵ်ႇလၢႆး ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ဢဝ်မႃးသိုပ်ႇပိုၼ်ၽႄႈၼႄၵၼ်ၼႆၶႃႈၼေႃႈ။ မၼ်းၵေႃႈမီးၸွတ်ႇမီးၸေးၼႃႇၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။